ၵူၺ်းၼႃႇ မၢႆမီႈၸိုင်ႈမိူင်းၼႆႉ ဢမ်ႇပဵၼ်ပၵ်းပိူင် ဢၼ်ၸုမ်းတေပဵၼ်လူင်ပွင်ၸိုင်ႈၼၼ်ႉ ဢဝ်ၽွင်းငမ်းၵူၼ်းမိူင်းႁိုဝ်။ ၵွပ်ႈပိူဝ်ႈၼၼ်လႄႈ မီးမၢႆမီႈၸိုင်ႈမိူင်းၼႆႉ မၼ်းၸၢင်ႈၽွင်းငမ်းမိူင်း။ ၵဝ်ၶိုၼ်ႈမႃး ၵဝ်မႃးႁဵတ်းမဵဝ်းမႂ်းၶိုၼ်ႈမႃး ဝၢၼ်ႈမိူင်းၼႆႉ တေၵွႆတေလူႉတေဢမ်ႇလီ။ ၵွပ်ႈပိူဝ်ႈၼၼ်လႄႈ တႃႇႁႂ်ႈလႆႈပဵၼ်မိူင်းတီႇမူဝ်ႇၶရေႇသီႇ ပႃႇတီႇၵူႈဢၼ်မႃးႁူမ်ႈၵၼ်ၽွင်းငမ်းၼႆႉ ၵႃႈတေလႆႈမီးမၢႆမီႈၸိုင်ႈမိူင်း။ မၢႆမီႈၸိုင်ႈမိူင်းၼၼ်ႉ ၽႂ်သမ်ႉတေၵေႃႉလႆႈတႅမ်ႈၼႃႇၼႆ ၽူႈတၢင်တူဝ်ၵူၼ်းမိူင်း ဢၼ်ၵူၼ်းမိူင်းလိူၵ်ႈၶိုၼ်ႈမႃးၼၼ်ႉ တေလႆႈႁူမ်ႈၵၼ်တႅမ်ႈ။ မိူဝ်ႈလဵဝ်ၵေႃႈ 1990 ဢၼ်လိူၵ်ႈတင်ႈမႃးၼႆႉ ၵွပ်ႈပိူဝ်ႈၵူၼ်းမိူင်းလိူၵ်ႈသူၶိုၼ်ႈမႃး သူၵေႃႈပဵၼ်တႅၼ်းၽွင်း တၢင်တူဝ်ၵူၼ်းမိူင်းလႆႈလႄႈ သူၸိုဝ်ႈတေလႆႈၸူဝ်းၵၼ်တႅမ်ႈၼႆ ၸုမ်းဢၼ်ႁဵတ်းၶုၼ်မိူင်းဝႆႉ ဢၼ်ပဵၼ်ၸုမ်းသိုၵ်းၶဝ်ၼႆႉ ၸင်ႇၵွႆႈဝႃႈၼၼ်။ မိူဝ်ႈၼၼ်ႉ မီးလွင်ႈထဵင်ၵၼ်ၼေႃႈ ၸုမ်းဢၼ်လိူၵ်ႈတင်ႈပႄႉမႃးၼႆႉတႄႉဝႃႈ ႁဝ်းလူဝ်ႇတင်ႈလုတ်ႉတေႃႇဢွၼ်တၢင်း၊ ပေႃးႁဝ်းတင်ႈလႆႈလုတ်ႉတေႃႇယဝ်ႉ ႁဝ်းၵွႆႈၸူဝ်းၵၼ်တႅမ်ႈ၊ မီးပၵ်းပိူင်မၢႆမီႈၸိုင်ႈမိူင်းၵေႃႈ ဢမ်ႇပဵၼ်သင်။ ပေႃးႁဵတ်းႁဝ်း လုတ်ႉတေႃႇယဝ်ႉ ႁဝ်းၶဝ်ႈယူႇၼႂ်းလုတ်ႉတေႃႇ ႁဝ်းၵွႆႈတႅမ်ႈ။ ၽၢႆႇသိုၵ်းဢုပ်ႉမိူင်းၼႆႉ သမ်ႉဝႃႈဢမ်ႇၸႂ်ႈ၊ တေလႆႈမီးမၢႆမီႈၸိုင်ႈမိူင်းဢွၼ်တၢင်းၼႆလႄႈ ၶဝ်ထဵင်ၵၼ်ႁေလႄႈ လႆႈႁိုင်ၵႂႃႇတေႃႇထိုင် 1993။ 1993 ၼႆႉ ၶဝ်တႄႇတႅမ်ႈ ႁွင်ႉပၢင်ၵုမ်လူင် မႃးတႅမ်ႈမၢႆမီႈၸိုင်ႈမိူင်း။ မိူဝ်ႈၼၼ်ႉ ၽၢႆႇၸုမ်းၼူၵ်ႉယုင်းၶဝ် ၽၢႆႇသိုၵ်းၶဝ် ၽူႈတၢင်တူဝ်တႅၼ်းၽွင်းၼႆႉ ၶဝ်ၵေႃႈဢဝ်ၸွမ်းၼင်ႇ ပိူဝ်ႇသႅၼ်ႉမၼ်း ႁဵတ်းလိူၵ်ႈမႃးၼၼ်ႉၼႃႇ။ ၽႂ်လႆႈတႅၼ်းၽွင်းၼမ်ၵေႃႈ တူဝ်တႅၼ်းမၼ်းတေၼမ်။